မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်း သိင်သိူဝ်သႅၼ် တေမႃးလၢတ်ႈၼႄ လွၵ်းလၢႆးၸႂ်ႉ ၶႄႇၽၢတ်ႉ လွၵ်းလၢႆးၶဝ်ႈၸႂ်ႉ ၶႄႇၽၢတ်ႉ ၶွင်ၵသိၵွၼ်းထႆးၼႆၶႃႈဢေႃႈ။ မၼ်းပဵၼ်ၶႄႇၽၢတ်ႉ တွၼ်ႈတႃႇ သဵၵ်ႉယွတ်ႈငိုၼ်းၼႂ်းၾူၼ်း ႁိုဝ် ဢူၼ်းငိုၼ်းၼႂ်းၾူၼ်း လႄႈ တိူမ်းငိုၼ်းၼႂ်းၾူၼ်း ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ တၢဝ်းလူတ်ႇၼႂ်း ပလေးသတူဝ်း ဢွၵ်ႇမႃးယဝ်ႉၶႃႈၸိုင် ပေႃးဝႃႈႁဝ်းပိုတ်ႇၶဝ်ႈၵႂႃႇၼႆ မၼ်းတေႁႂ်ႈႁဝ်းလိူၵ်ႈ သၢမ်တၢင်း သၢမ်တီႈၼႆၶႃႈၼေႃႈ။ မီးသၢမ်လွၵ်းလၢႆးၼႆၶႃႈၼေႃႈ။ လွၵ်းလၢႆးထီႉၼိုင်ႈ ႁႂ်ႈႁဝ်းၶဝ်ႈၵႂႃႇၼႂ်းၾူၼ်းၸဝ်ႈၵဝ်ႇၼႆၶႃႈၼေႃႈ။ လွၵ်းလၢႆးထီႉသွင် ႁႂ်ႈႁဝ်းၵႂႃႇတီႈတူႈ ATM ၼႆၶႃႈၼေႃႈ။ လွၵ်းလၢႆးထီႉသၢမ်ၵေႃႈ ႁႂ်ႈႁဝ်းၵႂႃႇတီႈသႃၶႃထၼႃၶၢၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးလၢတ်ႈၼႄ လွၵ်းလၢႆးတီႈၵႂႃႇသမၵ်ႉတီႈတူႈ ATM ၼႆၶႃႈၼေႃႈ။ ပေႃးဝႃႈႁဝ်းလႆႈႁပ်ႉရႁတ်ႉႁူၵ်းတူဝ်ယဝ်ႉသေ ယိုၼ်ယၼ်ဝႃႈ လၢတ်ႈၼႄဝႃႈ ႁဝ်းပဵၼ်ၵူၼ်းတႄႉတီႈၸႂ်ႉယူႇၼႆၶႃႈၼေႃႈ။ ႁႂ်ႈႁဝ်းၶႃႈၵႂႃႇတီႈတူႈထၼႃၶၢၼ်းသေ ႁဵတ်းၸွမ်းၼင်ႇလွၵ်းလၢႆးၼႆႉၼႆၶႃႈၼေႃႈ။ ႁဝ်းၶႅမ်ႉၼႃႇၼႆႉၼႃႇ။ ၵူတ်းသႂ်ႇတီႈၼႆႈၶႃႈ ယဝ်ႉၵေႃႈ ၵူတ်းသႂ်ႇတီႈၼႆႈ ၶႄႇၽၢတ်ႉၼႆႉၶႃႈ ယဝ်ႉၵူတ်းၵမ်းၶႃႈ ၵူတ်းပၼ်ထႅင်ႈၵမ်းၶႃႈၼႃႇ။ ပေႃးယဝ်ႉၵေႃႈ သႂ်ႇပၼ်မၢႆၾူၼ်းၶႃႈ။ 066 0660 292 115။ ယဝ်ႉၵေႃႈ ၵူတ်းပၼ်ထုၵ်ႇတွင်ႉၶႃႈၼေႃႈ။ ယဝ်ႉသႂ်ႇပၼ် မိူဝ်ႈႁဝ်းၵူတ်းတဵၵ်းၶဝ်ႈၵႂႃႇ ၵေႃႈတေသူင်ႇရႁတ်ႉမႃးပၼ်ၼၼ်ႉၶႃႈၼႃႇ။ သႂ်ႇပၼ်ရႁတ်ႉၼႆႉၶႃႈၼေႃႈ။ တင်ႈရႁတ်ႉ။ ဢၼ်မႂ်ႇႁႃႉ ဢၼ်မႂ်ႇႁႃႉ။ တင်ႈရႁတ်ႉ။ ဢၼ်မႂ်ႇမႂ်ႇႁႃႉ။ ဢၼ်မႂ်ႇၵႆႁႃႉ။ ဢမ်ႇၸႂ်ႈ။ တၵ်းၶဝ်ႈၼႂ်းၾူၼ်းဢႃႈ။ တၵ်းၶဝ်ႈၼႂ်းၾူၼ်းၼႃႇ ဢၼ်မႂ်ႇၼေႃႈ။ ဢၼ်မႂ်ႇ။ သႂ်ႇမိူၼ်ဢၼ်ၼၼ်ႉၵေႃႈလႆႈ။ ဢူဝ်ႇၶေႇ။ သႂ်ႇရႁတ်ႉယဝ်ႉ ၵူတ်းဢၼ်ၼႆႉၶႃႈၼေႃႈ။ သႂ်ႇထႅင်ႈၵမ်း။ ယဝ်ႉၵူတ်းပၼ်တူၵ်းလူင်းၶႃႈၼေႃႈ။ ဢႃႇလႆႈ မႃးၶေႃႈၵႂၢမ်းၶိုၼ်ႈဢၼ်ၼႆႉ။ ယဝ်ႉၶႃႈ။ ပေႃးဝႃႈႁဝ်းၶႃႈ ၵႂႃႇသမၵ်ႉတီႈတူႈယဝ်ႉၵေႃႈ ႁဝ်းၵေႃႈၶိုၼ်းမႃးၶဝ်ႈၼႂ်းၾူၼ်းႁဝ်းၶႃႈၼေႃႈ။ ပေႃးဝႃႈၶဝ်ႈၼႆၵေႃႈ ႁဝ်းၵေႃႈၶိုၼ်းဢဝ် မၢႆပၢတ်ႉသပွတ်ႉႁဝ်း သႂ်ႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ တဵၵ်းသႂ်ႇတေႃႇပႆၼႆၶႃႈၼေႃႈ။ ယဝ်ႉၵေႃႈ လႆႈယဝ်ႉၶႃႈၼေႃႈ။ ၶိုၼ်းသႂ်ႇရႁတ်ႉ တီႈဢၼ်ႁဝ်းၵႂႃႇသမၵ်ႉၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆၼႆၵေႃႈ ႁဝ်းၵေႃႈၶိုၼ်းတဵၵ်းသႂ်ႇဝႃႈ ယွမ်းလပ်ႉၼႆၼႆၶႃႈၼေႃႈ။ တဵၵ်းသႂ်ႇယွမ်းလပ်ႉၼႆၵေႃႈ မၼ်းတေဢွၵ်ႇမႃးၸိုဝ်ႈႁဝ်းၶႃႈၼေႃႈ။ ၸိုဝ်ႈၼႆႉပဵၼ်ၵေႃႈလႆႈၼႆၶႃႈၼေႃႈ။ ၸိုဝ်ႈၽူႈၸႂ်ႉၵၢၼ်ၼႆၶႃႈၼေႃႈ။ ၼႆႉၵေႃႈတေပဵၼ် ဢီးမေးလ်ၼႆၶႃႈ။ ပေႃးဝႃႈႁဝ်းၶႂ်ႈသႂ်ႇၵေႃႈလႆႈ ဢမ်ႇၶႂ်ႈသႂ်ႇၼႆၵေႃႈ ႁဝ်းၵေႃႈတဵၵ်းၶၢမ်ႈၵႂႃႇတီႈၼႆႈၶႃႈၼေႃႈ။ ပေႃးဝႃႈတဵၵ်းၶၢမ်ႈၵႂႃႇၼႆ ႁဝ်းၵေႃႈၶိုၼ်းတဵၵ်းတေႃႇပႆၼႆၶႃႈၼေႃႈ။ ပေႃးဝႃႈတဵၵ်းတေႃႇပႆယဝ်ႉၼႆၵေႃႈ မၼ်းတေၶဝ်ႈမႃးတီႈယူႇ ဢၼ်ပဵၼ်ႁၢင်ႈၼႂ်းၾူၼ်းႁဝ်းၼႆၶႃႈၼေႃႈ။ မၼ်းတေပဵၼ် ပေႃးဝႃႈႁဝ်းၶႂ်ႈသဵၵ်ႉငိုၼ်း ဢူၼ်းငိုၼ်း တိူမ်းငိုၼ်းၾူၼ်းၸိူဝ်းၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းသႂ်ႇတီႈဢၼ်ပဵၼ်ႁၢင်ႈငိုၼ်း ၼႆႉၵေႃႈ မၼ်းတေမႃးပဵၼ်ၼႂ်းငိုၼ်းဢၼ်မီးယူႇၼႂ်းပၼ်းၶျီးႁဝ်းၼႆႉ မၼ်းတေဢွၵ်ႇမႃးၼႂ်းၼႆႉၶႃႈၼေႃႈ။ ပေႃးဝႃႈပဵၼ်ဢၼ်တိူမ်းငိုၼ်းၼႆၵေႃႈ မၼ်းတေပဵၼ်ၼႆၶႃႈၼေႃႈ။ တေႁႂ်ႈလိူၵ်ႈ DTAC AIS ထရူးမူၵ်ႉ ၼႆၶႃႈၼေႃႈ။ ပေႃးဝႃႈဢူၼ်းငိုၼ်းၼႆၵေႃႈ ပဵၼ်ဢၼ်ၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႂ်ႈတူၺ်း ပိူၼ်ႈဢူၼ်းငိုၼ်းၶဝ်ႈမႃးၶႃႈႁိုဝ် ငိုၼ်းဢွၵ်ႇၶႃႈႁိုဝ်ၼႆ ႁဝ်းၵေႃႈတဵၵ်းသႂ်ႇတီႈဢၼ်မီးယွတ်ႈငိုၼ်းတင်းမူတ်းၼၼ်ႉၶႃႈၼေႃႈ။ မၼ်းၵေႃႈတေၼႄမႃးၼႂ်းၼႆႉၶႃႈ။ ပေႃးဝႃႈမီးငိုၼ်းဢူၼ်းၶဝ်ႈဢူၼ်းဢွၵ်ႇၼႆ မၼ်းတေၼႄမႃးၼႂ်းၼႆႉတင်းမူတ်းၶႃႈၼေႃႈ။